ၶိုၼ်းသူး။ မိူဝ်ႈၵွၼ်ႇၵွၼ်ႇ မီးၼၢႆးသူမ်လႄႈၼၢႆးမၢႆ ပဵၼ်ဢူၺ်းၵေႃႉၵၼ်။ ၵူၺ်းၶႃသွင်ၵေႃႉ ပဵၼ်ဢူၺ်းၵေႃႉၵိၼ်လိူဝ်သေဢူၺ်းၵေႃႉႁူမ်ႈတၢႆ။ ယွၼ်ႉၶႃသွင်ၵေႃႉ ဢမ်ႇလႆႈမီးသၸ်ႉၸႃႇတေႃႇၼိူဝ်ၵၼ်တႄႉတႄႉ။ ၼၢႆးသူမ်ပဵၼ်ၵူၼ်းတီႈမီးၸႂ်လေႃးၽႃႉယႂ်ႇ။ ဢူၺ်းၵေႃႉမၼ်းၼၢႆးမၢႆသမ်ႉ ပဵၼ်ၵူၼ်းၶီႈၶွႆပိူၼ်ႈ။ တီႈၶႃသွင်ၵေႃႉပဵၼ်ဢူၺ်းၵေႃႉၵၼ်လႆႈတေႃႇထိုင်ၵူႈဝၼ်းၼႆႉၵေႃႈ ယွၼ်ႉၶႃမီးဢၵျၢင်ႉဢမ်ႇလီ ၸိုင်ဢမ်ႇမီးၽႂ်ၶႂ်ႈၶဝ်ႈၵႄႈဢွၵ်ႇၵၢင်လဵၼ်ႈၵေႃႉၶႃ။ ယွၼ်ႉဢၵျၢင်ႉၶႃၼၼ်ႉဢမ်ႇလီ ၵူၼ်းၼႂ်းမူႇဝၢၼ်ႈၶဝ်ၸိုင်ဢွၼ်ၵၼ်ငိူင်ႉဝႄႈၶႃသွင်ၵေႃႉဝႆႉ။ ဝၼ်းၼိုင်ႈ ၼၢႆးသူမ်လႆႈငိၼ်းၶၢဝ်ႇပိူၼ်ႈဢုပ်ႇၵၼ်ဝႃႈ ၼႂ်းမူႇဝၢၼ်ႈၶဝ် မီးၶုၼ်ၽီပႃးၼိုင်ႈ လူင်းမႃးၵမ်သိၼ်ပေႃႇတီႈတူၼ်ႈမႆႉလူင်ႁိမ်းၶၢင်ႈဝၢၼ်ႈၶဝ်ၼၼ်ႉ။ မၼ်းၸဝ်ႈလူင်းမႃးၸွႆႈလိူဝ်ၵူၼ်းၼႂ်းဝၢၼ်ႈ ဢၼ်တုၵ်ႉၶယၢပ်ႇယၢၵ်ႈၵိၼ်းၸႂ်။ ဢမ်ႇဝႃႈၵူၼ်းၵူႈၵေႃႉတေဢထိထၢၼ်ႇယွၼ်းလွင်ႈသင်ၵေႃႈယဝ်ႉ ၸဝ်ႈၶုၼ်ၽီၼၼ်ႉၵေႃႈ တေပၼ်တဵမ်ထူၼ်ႈၸွမ်းၼင်ႇၶေႃႈယွၼ်းသူးၵူၼ်းၵေႃႉၼၼ်ႉ။ လူၺ်ႈလွင်ႈလေႃးၽႃႉယႂ်ႇၵူၼ်းမိူၼ်ၼင်ႇၼၢႆးသူမ် မိူဝ်ႈလႆႈငိၼ်းၶၢဝ်ႇလီၸိူင်ႉၼၼ်ယဝ်ႉ မၼ်းၵေႃႈဢမ်ႇပႂ်ႉသင် ၼႅတ်ႈဢွၵ်ႇၵႂႃႇတၢင်းႁွင်ႇဝၢၼ်ႈၶဝ်ၼၼ်ႉၵမ်းလဵဝ် ပိူဝ်ႈမၼ်းတေလႆႈယွၼ်းၽွၼ်းတီႈၸဝ်ႈၶုၼ်ၽီပႃးၼၼ်ႉ ပိူဝ်ႈတႃႇႁႂ်ႈတူဝ်ၸဝ်ႈၵဝ်ႇမၢၵ်ႈမီးလီပဵၼ်လိူဝ်သေပိူၼ်ႈ။ ၼၢႆးသူမ်လႆႈလၢတ်ႈၶိုၼ်ႈမႃးဝႃႈ တၢင်းၽၢၼ်ၵဝ်ဢၼ်မီးမႃးၶၢဝ်းတၢင်းႁိုင် မိူဝ်ႈၼႆႉၵေႃႈတေလႆႈႁၢႆၵႂႃႇယဝ်ႉ။ ၼၢႆးသူမ်လၢတ်ႈၵႂႃႇဢုပ်ႇၵႂႃႇႁဵတ်းၼၼ်။ မိူဝ်ႈၼၢႆးသူမ်ၵႂႃႇထိုင်တီႈငဝ်ႈတူၼ်ႈမႆႉလူင် တီႈမီးၶုၼ်ၽီပႃးၼိုင်ႈၵမ်သိၼ်ယူႇ ၼၢႆးသူမ်ၵေႃႈၵူမ်ႈလူင်းဝႆႈတူၼ်ႈမႆႉသေ ၽွမ်ႉတင်းၶေႃၽွၼ်းယွၼ်းသူး ၸဝ်ႈၶုၼ်ၽီၽူႈယိင်ႈယႂ်ႇ ၶႃႈလႆႈငိၼ်းမႃးဝႃႈ ၸဝ်ႈႁဝ်းပဵၼ်ၶုၼ်ၽီတီႈမီးမဵတ်ႉတႃႇယႂ်ႇလိူဝ်ၼိူဝ်ၵူၼ်းတင်းလၢႆ ၽွမ်ႉတင်းၸွႆႈလိူဝ်ၵူၼ်းဝၢၼ်ႈဢၼ်ၵႂႃႇမႃး ႁႂ်ႈပူၼ်ႉလွတ်ႈလွင်ႈလိူတ်ႇမႆႈမႃးတင်းၼမ်။ ၶႃႈၵေႃႈၶႂ်ႈယွၼ်းၽွၼ်းတီႈၸဝ်ႈႁဝ်းၽွင်ႈ။ ၶႃႈၶႂ်ႈမီးငိုၼ်းမီးၶမ်းၼမ်လိူဝ်သေပိူၼ်ႈတီႈၼႂ်းမူႇဝၢၼ်ႈ။ ဝႃႈၼၼ်ယဝ်ႉၵေႃႈ ၼၢႆးသူမ်ၶုပ်းဝႆႈသၢမ်ၵမ်းသေ ၼႅတ်ႈပွၵ်ႈမႃးတီႈႁိူၼ်း။ မိူဝ်ႈမႃးထိုင်ႁိူၼ်းၼၢႆးသူမ်ၵေႃႈလႆႈတူၵ်းၸႂ်ၼႃႇတႄႉ။ မၼ်းၸၢႆးမိုၼ်းတႃၵၢင်ႈၵၢင်ႈယဝ်ႉ တူၺ်းၶူဝ်းၶွင်ငိုၼ်းၶမ်းတီႈယူႇတၢင်းၼႃႈမၼ်း။ ၼႆႉ ၸဝ်ႈၶုၼ်ၽီလႆႈသူင်ႇငိုၼ်းသူင်ႇၶမ်းမႃးပၼ်ၸွမ်းၼင်ႇၵႂၢမ်းယွၼ်းသူးၵဝ်ၶႃႈတႄႉႁႃႉၼႆႉ။ ၶႃႈမၢၵ်ႈမီးယဝ်ႉ ၶႃႈမၢၵ်ႈမီးယဝ်ႉ။ မိူဝ်ႈၼၢႆးသူမ်တိုၵ်ႉၸူမ်းၸွမ်းၶူဝ်းၶွင်ငိုၼ်းၶမ်းမၼ်းယူႇၼၼ်ႉ ၼၢႆးမၢႆတႆးၵေႃႉမၼ်းၵေႃႈလႆႈမႃးဢႅဝ်ႇလႄႇမၼ်း။ မိူဝ်ႈၼၢႆးမၢႆမႃးထိုင် ၵေႃႈလႆႈႁၼ်ၶူဝ်းငိုၼ်းၶူဝ်းၶမ်းၼၢႆးသူမ်တင်းၼမ်။ လူၺ်ႈမၼ်းပဵၼ်ၵူၼ်းၶီႈၶွႆ ၼၢႆးမၢႆၸင်ႇထၢမ်ၼၢႆးသူမ်ဝႃႈ ၼၢႆးသူမ်ၼၼ်ႉၵႂႃႇဢဝ်ငိုၼ်းတီႈလႂ်မႃး။ ပေႃးတေဝႃႈငိုၼ်းၼႆႉ လႅၵ်ႈမႃးလူၺ်ႈဢဵၼ်လူၺ်ႈႁႅင်းႁဵတ်းၵၢၼ် ၵေႃႈဢၢပ်ႈတေပဵၼ်ဢမ်ႇလႆႈ ယွၼ်ႉၶႃသွင်ၵေႃႉ ဝၼ်းဝၼ်းၵေႃႈဢမ်ႇႁဵတ်းသင်။ မၼ်းၸင်ႇတင်ႈၶေႃႈထၢမ်တီႈၼၢႆးသူမ်ဝႃႈ မႂ်းၵႂႃႇဢဝ်ငိုၼ်းၶမ်းၼမ်တၢၼ်ႇၼႆႉမႃးတီႈလႂ်လႃႇ ဢူၺ်းၵေႃႉႁၵ်ႉ။ ၼၢႆးမၢႆထၢမ်လူၺ်ႈလွင်ႈပႅၵ်ႇပိူင်ႈ။ လွင်ႈၶွင်ၵဝ် ၼၢႆးသူမ်တွပ်ႇၸွမ်းလူၺ်ႈလွင်ႈၶၢၼ်ႉႁၼ်။ ဢီႈသင်ၵေႃႈ လွင်ႈၶွင်မႂ်းဝႃႈၼၼ်ၼႆ။ လၢတ်ႈၸိူင်ႉၼႆ ဢၢပ်ႈတေဢမ်ႇၸႂ်ႈၼႃႇဝႃႈ မႂ်းၵႂႃႇလၵ်ႉဢဝ်ၶူဝ်းၶွင်ပိူၼ်ႈမႃး။ ၵဝ်ဢမ်ႇလႆႈၵႂႃႇလၵ်ႉဢဝ်ၶူဝ်းၶွင်ၽႂ်တင်းၼၼ်ႉ။ ၼႆႉပဵၼ်ၶူဝ်းၶွင်ၸဝ်ႈၶုၼ်ၽီ တီႈမႃးၵမ်သိၼ်ယူႇတီႈငဝ်ႈတူၼ်ႈမႆႉလူင်တၢင်းႁွင်ႇဝၢၼ်ႈႁဝ်းၼၼ်ႉ သူင်ႇပၼ်ၵဝ်မႃးဢိူဝ်ႈ။ ၵဝ်ယွၼ်းမႃးလူၺ်ႈၵႂၢမ်းဢထိထၢၼ်ႇၵဝ်ၵူၺ်း။ ၼၢႆးသူမ်ၼႅတ်ႈလၢတ်ႈၼႄလွင်ႈတၢင်းမၼ်းၵူႈလွင်ႈ ဢွၼ်တၢင်းၼၢႆးမၢႆတေၶဝ်ႈၸႂ်ၽိတ်းၼိူဝ်မၼ်း။ ၼၢႆးမၢႆလႆႈငိၼ်းၸိူင်ႉၼၼ် ၼႂ်းၸႂ်ၼၢႆးမၢႆၵေႃႈၶွႆၼၢႆးသူမ်မႃး မီးလွင်ႈၶႂ်ႈလႆႈၶႂ်ႈပဵၼ်မိူၼ်ၼင်ႇၼၢႆးသူမ်။ ၵမ်းၼၼ်ႉ ၼၢႆးမၢႆၵေႃႈၸင်ႇယွၼ်းပွၵ်ႈမိူဝ်းၵမ်းလဵဝ်။ မၼ်းလႅၼ်ဝႃႈမၼ်းမီးၵၢၼ်လူဝ်ႇၵႂႃႇ။ လွင်ႈတႄႉယဝ်ႉ ၼႂ်းၸႂ်ၼၢႆးမၢႆ မၼ်းတေဢၢၼ်းၵႂႃႇတီႈတူၼ်ႈမႆႉလူင်တၢင်းႁွင်ႇဝၢၼ်ႈၶဝ်ၼၼ်ႉ။ မိူဝ်ႈႁၼ်ဝႃႈၼၢႆးသူမ်ဢမ်ႇလႆႈတၵ်ႉသဵင်သင် မၼ်းၵေႃႈၼႅတ်ႈဝၢႆႇပွၵ်ႈမႃးသေ ပႆၵႂႃႇၸူးတူၼ်ႈမႆႉလူင်တူၼ်ႈၼၼ်ႉ။ မိူဝ်ႈၼၢႆးမၢႆမႃးထိုင် မၼ်းၵေႃႈလႆႈၶုပ်းၶဝ်ႇဝႆႈၶိင်ၸဝ်ႈၶုၼ်ၽီ ၽွမ်ႉတင်းလၢတ်ႈဝႃႈ ၸဝ်ႈၶုၼ်ၽီ ၶႃႈပဵၼ်ဢူၺ်းၵေႃႉၵၼ်တင်းၼၢႆးသူမ် ၵူၼ်းတီႈၸဝ်ႈႁဝ်းမွပ်ႈပၼ်ၶူဝ်းၶွင်ငိုၼ်းၶမ်းတင်းၼမ်တီႈၶဝ်။ ၸဝ်ႈၶုၼ်ၽီ မိူဝ်ႈလႆႈငိၼ်းၵႂၢမ်းလၢတ်ႈၼၢႆးမၢႆ ၵေႃႈလႆႈပႄႉတူဝ်မၼ်းၸဝ်ႈသေ လၢတ်ႈၼႂ်းၸႂ်မၼ်းၸဝ်ႈဝႃႈ မိူင်းၽီၸိုင်ပေႉမီးတႃ ၸိုင်ႁႂ်ႈၵူၼ်းလေႃးၽႃႉယႂ်ႇလႄႈၵူၼ်းၶီႈၶွႆမႃးပဵၼ်ၵေႃႉၵၼ် ပဵၼ်ဢူၺ်းၵေႃႉတီႈဢၼ်ၵိုင်ႇလႅပ်ႈၵၼ်တႄႉတႄႉ။ ၵမ်းၼၼ်ႉ ၸဝ်ႈၶုၼ်ၽီၵေႃႈသူင်ႇသဵင်လၢတ်ႈတီႈၼၢႆးမၢႆဝႃႈ ၵဝ်ၶႃႈတေပၼ်ၸွမ်းၼင်ႇဢၼ်ၸဝ်ႈၶႂ်ႈလႆႈၶႂ်ႈပဵၼ်။ ၸွမ်းၼင်ႇဢၼ်ၸဝ်ႈၶႂ်ႈလႆႈၼၼ်ႉ ယွၼ်းမႃးလႆႈ။ ၸဝ်ႈၶုၼ်ၽီၶႃႈ ၶႃႈပဵၼ်ဢူၺ်းၵေႃႉၼၢႆးသူမ်မႃးၼၢၼ်းသႅၼ်ၼၢၼ်း မိူဝ်ႈၶဝ်လႆႈဢီႈသင် ၶႃႈၵေႃႈထုၵ်ႇလီလႆႈလွင်ႈၼၼ်ႉၸွမ်း။ ၶႃႈယုမ်ႇဝႃႈ ၶဝ်တေမႃးယွၼ်းတီႈၸဝ်ႈႁဝ်းထႅင်ႈ။ ပေႃးၸိူင်ႉၼၼ် သင်ၼၢႆးသူမ်မႃးယွၼ်းလွင်ႈသင်သေဢမ်ႇဝႃႈ တီႈၸဝ်ႈႁဝ်း ၶႃႈၵေႃႈယွၼ်းႁႂ်ႈလႆႈမိူၼ်မၼ်းလႄႈ ၼမ်လိူဝ်သေမၼ်းသွင်ပုၼ်ႈ လႆႈၵႃႈ ၵဝ်ၶႃႈတေပၼ်ၸွမ်းၼင်ႇၵႂၢမ်းယွၼ်းသူးၶွင်ၸဝ်ႈ။ ၵူၺ်းၵႃႈ သင်ဝႃႈပဵၼ်သေလွင်ႈလွင်ႈမႃး တီႈၶိူဝ်သွင်ၵေႃႉ ၼၼ်ႉၵေႃႈပဵၼ်ယွၼ်ႉလေႃးၽလႄႈ လွင်ႈၶီႈၶွႆၶိူဝ်ၼၼ်ႉၵူၺ်း။ ၶုၼ်ၽီၵၢဝ်ႇလၢတ်ႈပၼ်ၽၢင်ႉမၼ်းၸၢႆး ၵူၺ်းၼၢႆးမၢႆၵေႃႈဢမ်ႇတိူဝ်ႉတီႈလႂ်ၶွင်မၼ်း။ မၼ်းၵေႃႈၸူမ်းၼႃႇသေ ၶုပ်ႉၶဝ်ႇဝႆႈၸဝ်ႈၶုၼ်ၽီယဝ်ႉ မၼ်းၵေႃႈပွၵ်ႈမိူဝ်းတီႈႁိူၼ်းမၼ်းၵႂႃႇ။ မိူဝ်ႈၼၢႆးမၢႆပွၵ်ႈမႃးထိုင်ႁိူၼ်း မၼ်းၸၢႆးလီၸႂ်ပေႃးဢမ်ႇယဝ်ႉဢမ်ႇဝၢႆး။ လွင်ႈတီႈဢၼ်မၼ်းယွၼ်းၼၼ်ႉ မၼ်းလႆႈၸေႉၸုမ်ႇၵူႈလွင်ႈ ၸဵမ်ၶူဝ်းငိုၼ်းၶူဝ်းၶမ်း။ မိူဝ်ႈလဵဝ် တီႈႁိူၼ်းမၼ်းၸၢႆးၵေႃႈမီးငိုၼ်းၶမ်းၼမ်သေၼၢႆးသူမ်ပဵၼ်သွင်ပုၼ်ႈ။ မိူဝ်ႈၼၢႆးသူမ်ႁူႉလွင်ႈၼႆႉၶဝ်ႈ ၼၢႆးမၢႆၵူၼ်းၶီႈၶွႆႁၼ်ဝႃႈမၼ်းမီးလွင်ႈသင်ၵေႃႈၶႂ်ႈမီးၸွမ်း ၽွမ်ႉတင်းယွၼ်းၼမ်လိူဝ်သေၼၢႆးသူမ်ထႅင်ႈၵွၼ်ႇ။ ၵမ်းၼၼ်ႉ ၼၢႆးသူမ်တေယွၼ်းႁိူၼ်းယႂ်ႇယႂ်ႇသေလင်ၼိုင်ႈ။ မၼ်းၸၢႆးဢွၵ်ႇတၢင်းၵႂႃႇတၢင်းႁွင်ႇဝၢၼ်ႈၶဝ်ထႅင်ႈ ပိူဝ်ႈတီႈတေယွၼ်းၽွၼ်းတီႈၸဝ်ႈၶုၼ်ၽီ။ မိူဝ်ႈယွၼ်းၽွၼ်းယဝ်ႉယဝ်ႉ ၼၢႆးသူမ်ၵေႃႈၼႅတ်ႈပွၵ်ႈမႃးတီႈႁိူၼ်းသေ မိူဝ်ႈပွၵ်ႈမႃးထိုင်ႁိူၼ်းၵေႃႈ လႆႈၸွမ်းၼင်ႇဢၼ်မၼ်းယွၼ်းၶေႃၼၼ်ႉ။ မီးႁိူၼ်းလူင်လင်ၼိုင်ႈ တင်ႈဝႆႉယူႇၼႂ်းဝၢင်းမၼ်း။ မိူဝ်ႈမီးၸိူင်ႉၼၼ်ယဝ်ႉ မၼ်းၵေႃႈၶႂ်ႈၶျူဝ်းတေႃႇၼၢႆးမၢႆ ဝႃႈမၼ်းမီးႁိူၼ်းလင်ယႂ်ႇယႂ်ႇ။ ၼၢႆးသူမ်ဢၢၼ်းတေမိူဝ်းလႄႇၼၢႆးမၢႆ ၵူၺ်းပေႃးၼၢႆးသူမ်မႃးထိုင်ၼႃႈႁိူၼ်းၼၢႆးမၢႆယဝ်ႉၵေႃႈ မၼ်းၵေႃႈတူၵ်းၸႂ် မိူဝ်ႈမၼ်းႁၼ်ႁိူၼ်းလင်ယႂ်ႇယႂ်ႇၼၢႆးမၢႆ မိူၼ်ႁိူၼ်းမၼ်း တင်ႈဝႆႉယူႇသွင်လင် ၼႂ်းဝၢင်းႁိူၼ်းၼၢႆးမၢႆၼၼ်ႉ။ မိူဝ်ႈၼၢႆးသူမ်ႁၼ်ၸိူင်ႉၼၼ် ၼၢႆးသူမ်ႁူႉလႆႈၵမ်းလဵဝ်ဝႃႈ လူၺ်ႈၼၢႆးမၢႆပဵၼ်ၵူၼ်းမီးဢၵျၢင်ႉၶီႈၶွႆ မၼ်းဢၢပ်ႈတေၵႂႃႇယွၼ်းတီႈၸဝ်ႈၶုၼ်ၽီဝႃႈ ပေႃးၼၢႆးသူမ်ယွၼ်းလွင်ႈသင် ၼၢႆးမၢႆၵေႃႈတေလႆႈၸွမ်း ပၢႆလႆႈလိူဝ်သွင်ပုၼ်ႈသေၵွၼ်ႇ။ ၵမ်းၼၼ်ႉ ၼၢႆးမၢႆၵေႃႈလူင်းႁိူၼ်းမႃးသေ ႁဵတ်းၵႅင်ႈထၢမ်ၼၢႆးသူမ်ဝႃႈ ဢူၺ်းၵေႃႉ ဢူၺ်းၵေႃႉ တိုၵ်ႉႁႃၵႂႃႇယွၼ်းႁိူၼ်းတီႈၸဝ်ႈၶုၼ်ၽီမႃးႁႃႉ။ ၼၢႆးသူမ်တွပ်ႇမၼ်းဝႃႈ ၸဝ်ႈႁူႉလႆႈၸိူင်ႉႁိုဝ်။ ၵေႃႈၵဝ်ၵႂႃႇယွၼ်းၸဝ်ႈၶုၼ်ၽီဝႆႉဝႃႈ ဢမ်ႇဝႃႈမႂ်းတေယွၼ်းလွင်ႈသင် ၵဝ်ၵေႃႈယွၼ်းႁႂ်ႈလႆႈၸွမ်းမႂ်း ႁႂ်ႈၼမ်လိူဝ်မႂ်းထႅင်ႈသွင်ပုၼ်ႈ ၼႆၼႃႇ။ ၵဝ်လႆႈႁိူၼ်းမႃးသွင်လင်။ ၼၢႆးမၢႆၸီႉၵႂႃႇတီႈႁိူၼ်းသွင်လင်ၼၼ်ႉ ၽွမ်ႉတင်းၶူဝ်မၢင်ႁႅင်းႁႅင်းတီႈၼၢႆးသူမ်။ ၼၢႆးသူမ်လႆႈထွမ်ႇလႆႈႁၼ်ၼၢႆးမၢႆၶူဝ်သႂ်ႇၼႃႈမၼ်းၸိူင်ႉၼၼ်ယဝ်ႉ ၼၢႆးသူမ်ၸႂ်လမ်လိူတ်ႈသမ်ႉပေႃးၶႂ်ႈၶိုၼ်ႈၼႃႈ။ မၼ်းၵေႃႈဢမ်ႇတၼ်းဝူၼ်ႉႁႂ်ႈလီ မၼ်းၼႅတ်ႈလႅၼ်ႈၵႂႃႇတီႈတူၼ်ႈမႆႉလူင်ၼၼ်ႉ ၶေႃယွၼ်းတီႈၸဝ်ႈၶုၼ်ၽီၼၼ်ႉဝႃႈ ၸဝ်ႈၶုၼ်ၽီၶႃႈ ၶႃႈယွၼ်းႁႂ်ႈၶႃၶႃႈပုတ်းၵႂႃႇၶၢင်ႈၼိုင်ႈ ၸွင်ႇတေလႆႈၶႃႈ။ ၸဝ်ႈၶုၼ်ၽီၵေႃႈပၼ်ၸွမ်းၼင်ႇမၼ်းယွၼ်းသေ ၽွမ်ႉတင်းလၢတ်ႈဝႃႈ ၵဝ်ၶႃႈတေပၼ်ၽွၼ်းမႂ်းပဵၼ်ၶေႃႈလုၼ်းသုတ်းယဝ်ႉၼႃႇ။ ဝၢႆးသေၼႆႉ သူတေဢမ်ႇလႆႈႁၼ်ၵဝ်ၶႃႈတီႈၼႆႈထႅင်ႈယဝ်ႉ။ မိူဝ်ႈၸဝ်ႈၶုၼ်ၽီလၢတ်ႈသုတ်းယဝ်ႉၵေႃႈ ႁၢႆလၢႆၵႂႃႇပႅတ်ႈ ၽွမ်ႉတင်းပၼ်ၸွမ်းၼင်ႇၵႂၢမ်းယွၼ်းၶေႃၼၢႆးသူမ်။ မိူဝ်ႈၼၢႆးသူမ်လႆႈၽွၼ်းၸွမ်းၼင်ႇဢၼ်ၶႂ်ႈပဵၼ် လိူဝ်ဝႆႉၶႃၶၢင်ႈလဵဝ် ၼၢႆးသူမ်ၸႂ်ႉၶႃၶၢင်ႈလဵဝ်ဢၼ်မီးသေ ၼႅတ်ႈမိူဝ်းႁႃတီႈႁိူၼ်းၼၢႆးမၢႆ ပိူဝ်ႈတႃႇတေမိူဝ်းၵိူဝ်ႉလဵၼ်ႈ။ မိူဝ်ႈၼၢႆးသူမ်မႃးထိုင်ၵေႃႈ လၢတ်ႈဝႃႈ ပဵၼ်ႁိုဝ်လႃႇ မႂ်းၶႂ်ႈလႆႈသွင်ပုၼ်ႈၼႃႇ ဢမ်ႇၸႂ်ႈႁႃႉ။ တေဢဝ်ၼႆႉၵႂႃႇ မႂ်းၵေႃႈဢမ်ႇလူဝ်ႇၵႂႃႇလႂ်မႃးလႂ်ယဝ်ႉ။ ၼၢႆးမၢႆၵေႃႈ လႆႈၶႃပုတ်းတင်းသွင်ၶၢင်ႈသေ လၢတ်ႈဝႃႈ ၼႆႉမႂ်းႁဵတ်းလွင်ႈသင်လႃႇၼႆႉ။ ဝၢႆးသေၼၼ်ႉမႃး ၶႃသွင်ၵေႃႉၵေႃႈ ၸႂ်ႉၸၢတ်ႈပၢၼ်ယၢပ်ႇယၢပ်ႇယဵၼ်းယဵၼ်း။ ထိုင်တေမီးႁိူၼ်းလင်ယႂ်ႇယႂ်ႇ ငိုၼ်းၶမ်းတင်းၼမ် ၶႃၵေႃႈဢမ်ႇၸၢင်ႈၸႂ်ႉၸၢတ်ႈပၢၼ်ပဵၼ်မိူၼ်ၵဝ်ႇလႆႈ။ ၶမ်းလႄႈတင်းႁိူၼ်းၶႃ ထုၵ်ႇၺႃးပိူၼ်ႈၸူၼ်ဢဝ် ႁွပ်ႇဢဝ်တင်းငိုၼ်းၶမ်းၶႃၵႂႃႇ တေႃႇၼႃႈတေႃႇတႃ။ ၶႃဢမ်ႇၸၢင်ႈတေႃႇသူႈပိူၼ်ႈလႆႈ။ လုၼ်းသုတ်းမႃး ၶႃသွင်ၵေႃႉၵေႃႈ လႆႈယဵၼ်းပဵၼ်ၵူၼ်းယွၼ်း ယွၼ်ႉၸႂ်လေႃးၽယႂ်ႇလႄႈ ၸႂ်ၶီႈၶွႆ တေႁဵတ်းလွင်ႈသင်ၵေႃႈ ဢမ်ႇမီးသတိ ဝူၼ်ႉလီလီ။ လေႃးၽယႂ်ႇလႄႈ လွင်ႈၶီႈၶွႆ ၸၢင်ႈတေၸူဝ်းဢွၼ်ၵႂႃႇတီႈဢမ်ႇလွတ်ႈၽေးၼႆယဝ်ႉ။